သူ ၽူင်းသူမႃးၼႄႇ။ ပဵၼ်ၽႂ်လႃႇ။ ဢမ်ႇႁူႉ ဢမ်ႇယၢမ်ႈႁၼ်မၢႆၽူင်း။ ႁပ်ႉပၼ်ႁဝ်းဢိတ်းၼိုင်ႈလႄႈ မိုဝ်းႁဝ်းယမ်း။ ႁွႆ သူႁပ်ႉဢဝ်လႃႈ။ ၵမ်းၵူဝ်ပိူၼ်ႈမီးလွင်ႈသိူင်ႇသိမ်း တႃႇတေလၢတ်ႈတေႃႇသူ။ ႁဝ်းသမ်ႉတေၸၢင်ႈၵႂႃႇမီးလွင်ႈသိူင်ႇသိမ်းတေႃႇသူဢီႈသင်။ သူႁပ်ႉလႄႈ ပွႆႇပၼ်ႁဝ်းသဵင်ႁႅင်းမၼ်းၵေႃႈလႆႈယဝ်ႉ။ ဢိူဝ်ႈ လႆႈယူႇၵူၺ်း။ ႁႄႇလူဝ်ႇ ႁႄႇလူဝ်ႇ ဢၢႆႈၸွမ် ၵဝ်ပဵၼ်ဢၢႆႈလႅင်းဢႃႈ။ ဢၢႆႈလႅင်း။ ဢိူဝ်ႈ ၸိုင်မႂ်းဢမ်ႇမီးၼွၵ်ႈမိူဝ်းဢမ်ႇၸႂ်ႈၼႄႇ။ မီးၼႃႈၵၢၼ်ဢိတ်းၼိုင်ႈ ၵဝ်ပွၵ်ႈမႃးဝႃႈ။ 6 ပီ 7 ပီယဝ်ႉယူဝ်ႉ ႁဝ်းဢမ်ႇလႆႈထူပ်းၵၼ်ၼႄႇ။ ၸႂ်ႈယဝ်ႉဝႃႈ။ ဢိူဝ်ႈ မိူဝ်ႈၼႆႉၵဝ်ႁွင်ႉဝႆႉ ဢၢႆႈၶိူဝ်းလႄႈတင်းပီႈၵွင်ၶဝ်ၸိူဝ်းၼႆႉဢိူဝ်ႈၼႄႇ။ ၸိူဝ်းႁဝ်းပဵၼ်ဢူၺ်းၵေႃႉၵၼ် မိူဝ်ႈၶိုၼ်ႈႁဵၼ်း ၵိၼ်မူၼ်ႈၵၼ်ဢိတ်းၼိုင်ႈၵႃႈ။ ၸွင်ႇမႂ်းမီးၶၢဝ်းယၢမ်းႁိုဝ်။ ႁိူၺ်း မိူဝ်ႈၼႆႉၵၢင်ၶမ်ႈၼႆႁႃႉ။ ႁိူၺ်း ဢၢႆႈလႅင်း မိူဝ်ႈၼႆႉၵၢင်ၶမ်ႈၵမ်ႇတၼ်း ၵဝ်လႄႈတင်းမေးၵဝ် ဢဵၼ်းဢွၵ်ႇၵႂႃႇၵိၼ်ၶဝ်ႈတၢင်းၼွၵ်ႈ ႁွင်ႈပေႃးၸွင်းဝႆႉယဝ်ႉဢိူဝ်ႈ။ ႁဵတ်းၼႆလႄႈ တၢင်ႇဝၼ်းၵဝ်တေပဵၼ်ၵေႃႉၸတ်းၵၢၼ်ၵူၺ်း။ ႁႃႉလႃႇ တၢင်ႇဝၼ်းဢီႈသင်တၢင်ႇဝၼ်းလႃႇ။ မိူဝ်ႈၽုၵ်ႈၵၢင်ၼႂ် ၵဝ်ပေႃးလူဝ်ႇၶိုၼ်းၵႂႃႇဢိူဝ်ႈ။ ၵိၼ်ၶဝ်ႈၸွမ်းၵၼ်တၢင်ႇၵူၺ်း။ ႁဝ်းႁူႉၸၵ်းၵၼ်မႃးၵႃႈႁိုဝ်ယဝ်ႉ။ ဢူၺ်းၵေႃႉၵၼ် ၵိၼ်ၶဝ်ႈၸွမ်းၵၼ် ပေႉမႃးယၢပ်ႇဝႃႈ။ ႁႄႈ ႁဵတ်းၼႆလႄႈ ၵဝ်ဝူၼ်ႉတူၺ်းၵွၼ်ႇ။ ၵမ်းၵဝ်တေၶိုၼ်းပၼ်ၶေႃႈတွပ်ႇမႂ်းၵူၺ်းၼႃႈ။ ဢမ်ႇလူဝ်ႇဝူၼ်ႉယဝ်ႉဝႃႈ မႂ်းတိုၼ်းလူဝ်ႇလႆႈမႃးဢိူဝ်ႈဢၢႆႈ။ လီယဝ်ႉ လီယဝ်ႉ ၵဝ်ႁူႉယဝ်ႉဝႃႈ။ ၵႂႃႇလႄႈသူ ဢူၺ်းၵေႃႉသူ ႁိုဝ်ႁိုဝ်ၼၼ်ႉၼၼ်ႉ ၸင်ႇမႃးၼိုင်ႈပွၵ်ႈ။ လၢႆပီယဝ်ႉ သူဢမ်ႇလႆႈထူပ်းၵၼ်။ ၵႂႃႇလႄႈ။ ပေႃးၼၼ်ၵေႃႈ သူၵႂႃႇၸွမ်းႁဝ်းလႄႈ ၵိၼ်ၶဝ်ႈတႃႇၼိုင်ႈၵူၺ်း။ ႁဝ်းတႄႉဢမ်ႇၵႂႃႇယဝ်ႉဝႃႈ ဢူၺ်းၵေႃႉသူ ႁဝ်းၼႆႉၵေႃႈဢမ်ႇႁူႉၸၵ်း ပၢၼ်ၼႆႉၵေႃႈဢမ်ႇၸၢင်ႈႁဵတ်းသင်။ ပေႃးယဝ်ႉၵေႃႈ သူဢုပ်ႇၵုမ်ၵၼ် ႁဝ်းမီးယူႇႁိမ်းၼၼ်ႉ မၼ်းၼႆႉၵေႃႈတေဢမ်ႇသၢင်ႇထုၵ်ႇ။ ဢႄႈ ၶႂၢင်းမၼ်းဢိတ်းၼိုင်ႈၼႃႇသူ။ မိူဝ်ႈၼႆႉဝၼ်းလိုဝ်ႈ လၢတ်ႈၵၼ်ယဝ်ႉဝႃႈ တေပဵၼ်ဢူၺ်းၵေႃႉသူၵႂႃႇၵိၼ်ၶဝ်ႈ။ ႁႆး မၼ်းဢမ်ႇပဵၼ်သင်သူ သူၵႂႃႇလဵၼ်ႈလႄႈၼႃႈ။ မႅၼ်ႈယဝ်ႉဝႃႈ တင်းႁဝ်းမီးၼႃႈၵၢၼ်ထႅင်ႈပႆႇယဝ်ႉ။ မိူဝ်ႈၼႆႉႁဝ်းတေယူႇတီႈႁိူၼ်းသေ ႁဵတ်းၸရၢင်းၸိူဝ်းၼၼ်ႉႁႂ်ႈမၼ်းပေႃးယဝ်ႉ။ သူယွင်ႈၵိၼ်လဝ်ႈဢိတ်းၼိုင်ႈ ပွၵ်ႈမႃးၸဝ်ႉဢိတ်းၼိုင်ႈၼႃႈ။ လီယဝ်ႉ ပေႃးၼၼ် ႁဝ်းသုၵ်ႈၼႃႈယဝ်ႉၵေႃႈ ႁဝ်းတေၵႂႃႇၼႃႈ။ ႁႄႇလူဝ်ႇ ဢၢႆႈလႅင်း။ ဢိူဝ်ႈ ၵဝ်ဢွၵ်ႇမႃးယဝ်ႉ။ ႁိူၺ်း မႂ်းဢွၵ်ႇမႃးယဝ်ႉၸွင်ႇၸႂ်ႈ။ ၸႂ်ႈယဝ်ႉဝႃႈ။ ဢိူဝ်ႈ ၵမ်းပေႃးမႂ်းမႃး သိုဝ်ႉမႃးပၼ်ၵဝ်မွၵ်ႇသေလူး။ သိုဝ်ႉမွၵ်ႇ။ တေသိုဝ်ႉမွၵ်ႇႁဵတ်းသင်။ ဢေႃႈ မႂ်းယႃႇပေထၢမ်ၼမ်ယဝ်ႉ။ သိုဝ်ႉမႃးမွၵ်ႇမၼ်းမူၺ်သီလိူင် ႁႂ်ႈမၼ်းလူင်ယႂ်ႇဢိတ်းၼိုင်ႈၼႃႈ။ မႂ်းယႃႇပေသိုဝ်ႉမႃးမွၵ်ႇၵႃႈပေႃးၵႃႈပႄႉၼႃႈ။ ဢိူဝ်ႈ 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 ၵဝ်ႁူႉယဝ်ႉဝႃႈ။ ဝႆးဢိတ်းၼိုင်ႈလႄႈ။ မႂ်ႇသုင်ၶႃႈ။ ၶႃႈၶႂ်ႈလႆႈမွၵ်ႇမၼ်းမူၺ်သီလိူင်ၼႆႉ။ ၸဝ်ႈလၢၼ်ႉ ငိုၼ်းသူင်ႇၵႂႃႇယဝ်ႉၼႃႈ။ ဢိူဝ်ႈ ဢိူဝ်ႈ လီယဝ်ႉ။ ႁႄႇလူဝ်ႇ ဢၢႆႈလႅင်း။ ႁိူၺ်း ဢၢႆႈၸွမ်။ ဢိူဝ်ႈ မွၵ်ႇမႂ်းသိုဝ်ႉယဝ်ႉၸွင်ႇၸႂ်ႈ။ ဢိူဝ်ႈ ဢိူဝ်ႈ သိုဝ်ႉယဝ်ႉ သိုဝ်ႉယဝ်ႉ။ ဢိူဝ်ႈ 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 လီယဝ်ႉ။ ဢိူဝ်ႈ မႂ်းၵႂႃႇႁပ်ႉထႅင်ႈၵူၼ်းထႅင်ႈၵေႃႉလူး။ ႁပ်ႉၵူၼ်း ႁပ်ႉၽႂ်လႃႇ။ ဢိူဝ်ႈ ၽူႈယိင်းၵေႃႉဢၼ်ႁဝ်းၶိုၼ်ႈႁဵၼ်းၸွမ်းၵၼ်ၼၼ်ႉ ႁွမ်လႅင်း ၸွင်ႇမႂ်းတွင်းႁိုဝ်။ ၽူႈယိင်းႁွမ်လႅင်း။ ၸႂ်ႈယဝ်ႉ။ မႂ်းယႃႇပေလၢတ်ႈၵဝ်ဝႃႈ မႂ်းလိုမ်းယဝ်ႉၼႃႈ။ မိူဝ်ႈဢွၼ်တၢင်း မႂ်းတင်းၵဝ်မၼ်းယုမ်ႇၸႂ်ၼႄႇ။ ၵဝ်တင်းပဵၼ်ၵူၼ်းႁဵတ်းၶဵဝ်ပၼ်သွင်ၶိူဝ်းၵၼ်။ မိူဝ်ႈလဵဝ်ၵဝ်ႁွင်ႉသူမႃး ႁႂ်ႈသင်ၶိူဝ်းပေႃးလႆႈထူပ်းၵၼ်ဢိူဝ်ႈၼႄႇ။ ၵဝ်တေသူင်ႇပၼ်တီႈယူႇမႂ်း မႂ်းယႃႇပေႁႂ်ႈပိူၼ်ႈလႆႈပႂ်ႉႁိုင်ၼႃႈ။ ႁိူၺ်း ဢၢႆႈလႅင်း ၵဝ် ဢိူဝ်ႈ ၼႆႉၵေႃႈယဝ်ႉ ၼႆႉၵေႃႈယဝ်ႉ ဝႆႉဢိတ်းၼိုင်ႈၼႃႈ။ ၸဝ်ႈလၢၼ်ႉ ႁဝ်းၶႂ်ႈယွၼ်းတူၺ်းဝႅၼ်ဢၼ်ၼႆႉ။ ၼႆႉၶႃႈႁႃႉ ပႂ်ႉၵမ်းၶႃႈၼႃႈ။ ၶုၼ်ၸၢႆး သူၼႆႉသၢႆတႃလီတႄႉယဝ်ႉ။ ဢိူဝ်ႈ ယွၼ်းထၢမ်ဢိတ်းၼိုင်ႈ သူတေပၼ်ၵူၼ်းတၢင်ႇၵေႃႉႁႃႉ။ ၸႂ်ႈယဝ်ႉ။ ဢသၢၵ်ႈမီးမွၵ်ႈၵႃႈႁိုဝ်လႃႇ။ 40။ ဝႅၼ်ဢၼ်ၼႆႉ ပဵၼ်တီႇသၢႆႇဢွၵ်ႇမႂ်ႇ ပၼ်ၽႂ်ၵေႃႈ တေလႆႈၸႂ်တႄႉယဝ်ႉ။ ႁႄႇလူဝ်ႇ ပဵၼ်ၸၢႆးၶမ်းၼႄႇ၊ ဢဝ်ဝႆႉပၼ်ၵဝ်ႁွင်ႈလူး။ ႁွင်ႈ VIP သွင်ၵေႃႉ 7 မူင်းတေမႃးထိုင်။ ယိၼ်းၸူမ်းယဝ်ႉၼႃႈ။ သူႁဵတ်းသင်ယူႇ။ ႁႆးသူ ပဵၼ်သင်ၵႂႃႇၵမ်းၼိုင်ႈၵေႃႈ ပေႃးပွၵ်ႈမႃးယဝ်ႉ။ သူလိုမ်းၶူဝ်းၶွင်သေလွင်ႈလွင်ႈႁႃႉ။ ႁဝ်းဢမ်ႇလႆႈၵႂႃႇ။ ဢမ်ႇလႆႈၵႂႃႇ ပဵၼ်လွင်ႈသင်လႃႇ။ လၢတ်ႈၵၼ်ယဝ်ႉ ဢမ်ႇၸႂ်ႈႁႃႉဝႃႈ သူတေၵႂႃႇ။ ႁဝ်းတေလၢတ်ႈၼႄသူ ဢၢႆႈလႅင်းမၼ်းႁႂ်ႈႁဝ်းၵႂႃႇသိုဝ်ႉမွၵ်ႇသေဢမ်ႇၵႃး ပႃးႁႂ်ႈႁဝ်းၵႂႃႇႁပ်ႉႁွမ်လႅင်းဢူၺ်းၵေႃႉၽူႈယိင်း မိူဝ်ႈၶိုၼ်ႈႁဵၼ်းၼၼ်ႉ။ ႁႃး။ လွင်ႈႁဝ်းလႄႈမၼ်း ႁဝ်းၼႆႉၵေႃႈ ယၢမ်ႈလၢတ်ႈၼႄသူယူႇလူး။ မိူဝ်ႈလဵဝ် ၶၢဝ်းယၢမ်းၵေႃႈ သမ်ႉပေႃးပူၼ်ႉမႃး ပေႃးတၢင်းႁိုင်ယဝ်ႉ။ ဝီႇၶႅတ်ႉမၼ်းၵူၺ်းၵေႃႈ ႁဝ်းဢမ်ႇမီး။ ႁဝ်းၼႆႉၵေႃႈ ဢမ်ႇႁူႉဝႃႈ ဢၢႆႈလႅင်းၼႆႉ မၼ်းတေဝူၼ်ႉႁဵတ်းလွင်ႈယွင်ႇဢီႈသင်မၼ်း။ ၸႂ်ႁဝ်းၼႆႉၵေႃႈ ဢမ်ႇမီးတၢင်းသိူဝ်း၊ ႁဝ်းဝူၼ်ႉၵႂႃႇဝူၼ်ႉမႃး ႁဝ်းၼႆႉၵေႃႈ ဢမ်ႇလႆႈၵႂႃႇ။ ယွၼ်ႉပိူဝ်ႈလွင်ႈၼႆႉသေ သူၵေႃႈပွၵ်ႈမႃးပႅတ်ႈ။ တူၺ်းၵွၼ်ႇလူး ဝႃႈႁဝ်းသိုဝ်ႉမႃးသင်။ သင်လႃႇ သဵင်ႈသိမ်ႇသိမ်းသိမ်းဝႆႉ။ ႁိူၺ်း သူသိုဝ်ႉမိူဝ်ႈလႂ်လႃႇၼႆႉ။ ႁၢင်ႈလီတႄႉယဝ်ႉဝႃႈ။ ႁဝ်းမႃးဝႄႉသိုဝ်ႉ မိူဝ်ႈႁဝ်းပွၵ်ႈမႃးၼႆႉဢေႃႈ။ မိူဝ်ႈၼႆႉ လၢတ်ႈယဝ်ႉဝႃႈ တေႁွင်ႉသူၵႂႃႇတၢင်းၼွၵ်ႈ ၵူၺ်းၵႃႈ သမ်ႉထုၵ်ႇပိူၼ်ႈႁွင်ႉၵႂႃႇပႅတ်ႈ။ ႁဝ်းၵူဝ်ၸႂ်သူဢမ်ႇမီးတၢင်းသိူဝ်း ယွၼ်ႉၼၼ် ႁဝ်းသိုဝ်ႉၶူဝ်းတွၼ်ႈမႃးပၼ်။ ၵႂႃႇသူ။ ၵႂႃႇလႂ်လႃႇ။ မိူဝ်ႈဝၼ်းၼၼ်ႉ သူလၢတ်ႈဝႃႈ ၶႂ်ႈၵႂႃႇၵိၼ်ၶဝ်ႈတီႈလၢၼ်ႉၼၼ်ႉ ဢမ်ႇၸႂ်ႈႁႃႉ။ ႁွင်ႈ VIP ႁဝ်းပေႃးလၢတ်ႈဝႆႉၶႅမ်ႉလႅပ်ႈယဝ်ႉ။ ၵႂႃႇလႄႈ ၵမ်းတေဢမ်ႇမီးတီႈယူႇယဝ်ႉ။ ၵူၺ်းၵႃႈဝႃႈ သူဢမ်ႇၵႂႃႇၵိၼ်ၶဝ်ႈၸွမ်းဢူၺ်းၵေႃႉသူယဝ်ႉႁႃႉ။ ၵမ်းပိူၼ်ႈတေဝႃႈႁင်းသူယဝ်ႉ။ ၶႂ်ႈယဝ်ႉၶဝ်လႄႈ ၶဝ်ၶႂ်ႈလၢတ်ႈသင်ၵေႃႈ ပွႆႇၶဝ်လၢတ်ႈ။ သူ သူတွင်းဝႆႉ တီႈႁိူၼ်းၼႆႉ သူလႄႈႁဝ်း ၸင်ႇတေပဵၼ်ၵေႃႉယူႇၸွမ်းၵၼ်ၵႂႃႇတေႃႇၸူဝ်ႈ။ မိူဝ်ႈတႄႇမၼ်း ႁဝ်းၼႆႉၵေႃႈ ဢၢင်ႈၵႂႃႇတႄႉယူႇၵူၺ်း။ ၵူၺ်းၵႃႈ ၽိူဝ်ႇၵႂႃႇယဝ်ႉ မၼ်းသမ်ႉႁဵတ်းၸိူင်ႉၼႆ။ ႁဝ်းမီးမေးမၼ်းၼႆႉၵေႃႈ ႁူႉယူႇ။ ၵူၺ်းၵႃႈ မိူဝ်ႈလဵဝ်သမ်ႉ တေႁွင်ႉႁဝ်းၵႂႃႇထူပ်းၽူႈယိင်းတၢင်ႇၵေႃႉ။ ႁဝ်းဢမ်ႇၶႂ်ႈႁႂ်ႈယွၼ်ႉပိူဝ်ႈလွင်ႈၼႆႉသေ ႁဵတ်းႁႂ်ႈသူဢမ်ႇမီးတၢင်းသိူဝ်းၼႃႈ။ လီယဝ်ႉ လီယဝ်ႉ၊ ယိၼ်းၸူမ်းတႄႉယဝ်ႉဝႃႈသူ။ တီႈၼႂ်းႁိူၼ်းၼိုင်ႈလင်ၼႆႉ ၽူဝ်မေးၵၼ် လွင်ႈၸမ်ၸႂ်ၵၼ် ၼမ်သေပိူၼ်ႈ။ ပေႃးဝႃႈပဵၼ်ၵၢၼ် တေႁဵတ်းႁႂ်ႈသူမီးတၢင်းသိူဝ်း လွင်ႈသင်ၼႆၵေႃႈ ႁဝ်းယွမ်းႁဵတ်းလႆႈယူႇ။ ယိၼ်းၸူမ်းယဝ်ႉဝႃႈသူ။ ၵႂႃႇလႄႈ။